မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈ ၸဵတ်းလွင်ႈတၢင်းဢၼ်ပိူၼ်ႈၵူဝ်ၶႄႇ။ မိူင်းၶႄႇၼႆႉ မိူဝ်ႈဝၼ်းတၢင်းၼႆႉၵေႃႈ တေလႆႈဝႃႈပဵၼ်မိူင်းတီႈဢမ်ႇပေႃးၶိုၼ်ႈယႂ်ႇၵႃႈႁိုဝ်။ ၵူၺ်းၵႃႈ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇဢမ်ႇႁိုင်သင်ၼႆ ၶိုၼ်ႈမႃးပဵၼ်သုၼ်ၵၢင်ပၢႆးမၢၵ်ႈမီးလႄႈ ပဵၼ်ၽူႈၼမ်းၾၢႆႇတၢင်းထႅၵ်ႉၼူဝ်ႇလူဝ်ႇၵျီႇ ၸၼ်ႉမႁႃႇဢမ်းၼၢတ်ႈႁႄႉၼႆဢေႃႈ။ လွင်ႈတၢင်းတီႈဢၼ်လၢႆလၢႆမိူင်းၼႂ်းလုမ်ႈၾႃႉၵူဝ်ၶႄႇၼႆႉတႄႉၵေႃႈၼႆ ၶေႃႈထီႉၼိုင်ႈၶႃႈ ႁူင်းၵၢၼ်ႁူင်းငၢၼ်းၼႆဢေႃႈ။ ၼႂ်းၶၢဝ်းတၢင်း 30 ထိုင် 40 ပီတီႈပူၼ်ႉမႃးၼႆႉ ၶႄႇဢမ်ႇၸႂ်ႈၵူၺ်းပဵၼ်ႁူင်းၵၢၼ်ႁူင်းငၢၼ်းလုၵ်ႈၵႃႈၼၼ်ႉၵူၺ်းၶႃႈ။ ၵူၺ်းၵႃႈဝႃႈ ယဵၼ်းမႃးပဵၼ်ၽူႈမၵ်းမၼ်ႈသဵၼ်ႈတၢင်းလွၵ်းၵၢတ်ႇလုၵ်ႈယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းၶႄႇၼႆႉၼေႃႈ ႁဵတ်းဢွၵ်ႇၵုၼ်ႇၵႃႉတၢင်းၶၢႆ လႆႈၼမ် လႆႈဝႆး သေယဝ်ႉၵေႃႈ မီးဢဵၼ်ႁႅင်းဢၼ်ႁဵတ်းဢွၵ်ႇလႆႈၼမ်ၼႃႇၼႆၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းၶႄႇၼႆႉ ပဵၼ်မိူင်းတီႈဢၼ်မီးၵူၼ်းမိူင်းၼမ်ၶႃႈၼေႃႈ။ တင်းၼမ်မၼ်းၼႆႉ တေမီးယူႇ 1400 လၢၼ်ႉၵေႃႉ။ ၼႂ်းႁူင်းၵၢၼ်ႁူင်းငၢၼ်းၼႆႉ မီးၵူၼ်းႁဵတ်းၵၢၼ်ယူႇမွၵ်ႈ 700 လၢၼ်ႉၵေႃႉ။ တေလႆႈဝႃႈ ပဵၼ်မိူင်းတီႈဢၼ်ႁႅင်းၵူၼ်းၵေႃႈမီး ႁႅင်းလၢႆလၢႆလွင်ႈၵေႃႈမီး ႁဵတ်းၸိူင်ႉၼႆဢေႃႈ။ GDP ႁူမ်ႈယဝ်ႉၼႆ ယႂ်ႇပဵၼ်မၢႆသွင်ၶွင်လူၵ်ႈၶႃႈ။ လႄႈ ၼႂ်းႁူင်းၵၢၼ်ႁူင်းငၢၼ်း ဢၼ်ၶႄႇႁဵတ်းဢွၵ်ႇၼႆႉၶႃႈၼႃႇ လႆႈၼမ်တႄႉတႄႉၼႆၶႃႈၼေႃႈ။ ပေႃးဝႃႈမႃးသွၼ်ႇတူၺ်း တီႈမိူင်းလၢႆလၢႆမိူင်း ၼႂ်းလူၵ်ႈလုမ်ႈၾႃႉၼႆႉ တူဝ်ယၢင်ႇပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇ ပႅတ်ႉတႃႇရီႇ လီႇထီႇယမ်ႇၼႆႉ ဢၼ်ၶႄႇႁဵတ်းဢွၵ်ႇၼႆႉၼႃႇ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈ ၼႂ်းလူၵ်ႈလုမ်ႈၾႃႉၼႆႉ ဢၼ်ၶႄႇႁဵတ်းဢွၵ်ႇၵူၺ်းၼႆႉ မီးၵႂႃႇ 70% ယဝ်ႉ။ မိူၼ်ၸိူင်ႉၼင်ႇ ၽႅင်သူဝ်ႇလႃႇ ၾႆးသႅင်လႅတ်ႇၼႆႉၵေႃႈ ဢၼ်ၶႄႇႁဵတ်းဢွၵ်ႇၼႆႉ 80% ၶွင်လူၵ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၸိူင်ႉၼႆၵေႃႈ သွၼ်ႇဝႃႈဢမ်ႇဢေႇၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ၸႂ်ႉတိုဝ်းဝႆႉယူႇ ဢၼ်ဝႃႈ ၽႅင်သူဝ်ႇလႃႇ ၾႆးသႅင်လႅတ်ႇ ဝႃႈၸိူင်ႉၼႆၼႆႉ ဢၼ်ၼႆႉလုၵ်ႉတီႈလႂ်မႃးဢမ်ႇႁူႉၶႃႈၼေႃႈ။ ပဵၼ်ဢၼ်တီႈလႂ်မိူင်းလႂ်ႁဵတ်းဢွၵ်ႇၵေႃႈဢမ်ႇႁူႉ ၸွင်ႇၸႂ်ႈဢၼ်မိူင်းၶႄႇႁဵတ်းဢွၵ်ႇၵေႃႈဢမ်ႇႁူႉ။ လွင်ႈၼႆႉ ၽူႈလႂ်ၽႂ်ႁူႉၼႆ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈဢေႃႈ။ မိူဝ်ႈဝႃႈတီႈၼႂ်းမိူင်းၼႆႉ ႁဵတ်းဢွၵ်ႇၵုၼ်ႇၵႃႉတၢင်းၶၢႆလႆႈတင်းၼမ်တင်းလၢႆ မိူဝ်ႈဝႃႈၶၢႆတီႈၼႂ်းမိူင်းဢမ်ႇသဵင်ႈဢမ်ႇမူတ်းၼႆၵေႃႈ သူင်ႇဢွၵ်ႇၶၢႆၼွၵ်ႈမိူင်းၼႆႉ ၵႃႈၶၼ်ထုၵ်ႇ ထုၵ်ႇႁေၵေႃႈ ထိုင်တီႈႁဵတ်းႁႂ်ႈၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၵူၼ်းၵႃႉၶၢႆၼႂ်းမိူင်းၼႆႉ ဢမ်ႇၸၢင်ႈၶႅင်ႇလႆႈ။ ယွၼ်ႉဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၼႆ တီႈလႂ်ထုၵ်ႇ ပိူၼ်ႈၵေႃႈၵႂႃႇသိုဝ်ႉဢၼ်ထုၵ်ႇမၼ်းပႅတ်ႈ ၸိူင်ႉၼႆၼၼ်ႉၶႃႈၼႃႇ။ ၵေႃႈႁဵတ်းႁႂ်ႈၵူၼ်းတီႈဢၼ်ႁဵတ်းၶၢႆၼႂ်းမိူင်းၼႆႉ မၼ်းႁမ်ႉလႆႈၸႂ်ႉဢဵၼ်ႁႅင်းလၢႆၸိူဝ်ႉလၢႆပိူင် ႁေၵေႃႈ မၼ်းဢမ်ႇၸၢင်ႈၶၢႆထုၵ်ႇၶၢႆပေႃးၼႆႁေ ၵမ်းၼႆႉ ပေႃးဝႃႈၵုၼ်ႇၵႃႉတၢင်းၶၢႆၶႄႇ ဢၼ်ၶဝ်ႈမႃးၸၢင်ႈၶၢႆထုၵ်ႇလႆႈၼႆ ၵူၼ်းမိူင်းပိူၼ်ႈၵေႃႈၵႂႃႇသိုဝ်ႉဢၼ်ထုၵ်ႇ ႁဵတ်းၸိူင်ႉၼႆၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ။ လွၵ်းၵၢတ်ႇဢၼ်ယႂ်ႇလူင် ပေႃးဝႃႈလွၵ်းၵၢတ်ႇယႂ်ႇလူင်ၵေႃႈ မီးဢႃႇၼႃႇဢမ်းၼၢတ်ႈၼႂ်းလွင်ႈသဵတ်ႈၵႃႈသဵတ်ႈႁူဝ်မၼ်း ၼႂ်းတွၼ်ႈၶွင်ၵၢၼ်ဢုပ်ႇဢူဝ်းလၢႆလၢႆလွင်ႈ ႁဵတ်းၸိူင်ႉၼႆၶႃႈ။ ၶႄႇၼႆႉ တေလႆႈဝႃႈပဵၼ်ၵူႈၵႃႉမၢႆၼိုင်ႈ ဢမ်ႇၼၼ် မၢႆသွင်ၶွင်မိူင်းၼႂ်းလုမ်ႈၾႃႉၼႆႉ မွၵ်ႈ 120 မိူင်းၸိူဝ်းၼႆႉၶႃႈ။ လႄႈပဵၼ်ၵၢတ်ႇသူင်ႇဢွၵ်ႇ ဢၼ်လမ်ႇလွင်ႈၶွင်ဢေးသျႃး ဢႅပ်ႉၾရိၵႃႉ လႄႈ လႃႇတိၼ်ႇဢမေႇရိၵႃႇ ၸိူဝ်းၼႆႉၼႆဢေႃႈ။ ပဵၼ်သမ်ႉဝႃႈ ဢၼ် ပေႃးဝႃႈႁဝ်းၶႃႈမႃးတူၺ်းလိူဝ်လိူဝ်သေဝႃႈ ၶူဝ်းၵုၼ်ႇၵႃႉတၢင်းၶၢႆဝႃႈသင်ဝႃႈၸိူင်ႉၼႆယဝ်ႉ ၵူၺ်းဢမ်ႇၵႃးၼႆၶႃႈၼေႃႈ သမ်ႉပၢႆပႃးထႅင်ႈၼႂ်းတွၼ်ႈလွၵ်းၵၢတ်ႇ ၵၢၼ်ဢႅဝ်ႇလႄႇၸိူင်ႉၼႆ ပႃးထႅင်ႈလူးၵွၼ်ႇ။ လၢႆလၢႆမိူင်းၼႂ်းလူၵ်ႈလုမ်ႈၾႃႉလူင်ၼႆႉ လႆႈပိုင်ႈဢိင် ၵူၼ်းဢႅဝ်ႇလႄႇပီႈၼွင်ႉၸၢဝ်းၶႄႇၼႆႉ သုင်တႄႉ ၸိူင်ႉၼႆဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူၼ်ၸိူင်ႉၼင်ႇ သၢႆငၢႆငဝ်းလၢႆး ၵူၼ်းမႃးဢႅဝ်ႇမႃးလႄႇဝၢၼ်ႈမိူင်းၼႆႉၵေႃႈၼႆ ပေႃးဝႃႈမီးပၼ်ႁႃပတိၶၢတ်ႈၾၢႆႇတၢင်းၵၢၼ်မိူင်းဝႃႈသင်ဝႃႈ ႁဵတ်းၸိူင်ႉၼႆဢႃႇၼေႃႈ တိူဝ်ႉၶိူၵ်ႈတေႃႇလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ၾၢႆႇတၢင်းၵၢၼ်မိူင်းဝႃႈၸိူင်ႉၼႆၵေႃႈၼႆ ၵူၼ်းဢႅဝ်ႇလႄႇၼႆႉ ၸၢင်ႈႁၢႆလၢႆဝုပ်ႉၼႆၵႂႃႇ ၵမ်းလဵဝ်လႆႈ ႁဵတ်းၼႆဢေႃႈ။ မိူဝ်ႈဝႃႈ ၵူၼ်းဢႅဝ်ႇလႄႇႁၢႆလၢႆၵႂႃႇ ၵူၼ်းၶႄႇဢမ်ႇမႃးဢႅဝ်ႇတီႈၼႂ်းဝၢၼ်ႈၼႂ်းမိူင်းၼႆႉယဝ်ႉၼႆၸိုင် မၼ်းၵေႃႈသမ်ႉတေမီးၽွၼ်းတုမ်ႉယွၼ်ႈတေႃႇ ႁူင်းလိူဝ်သဝ်း သႅင်ႇလၢၼ်ႉတၢင်းၵိၼ် သၢႆၵၢၼ်မိၼ် လႄႈ ၼႃႈၵၢၼ်တၢင်းငၢၼ်း ၼႂ်းဝၢၼ်ႈၼႂ်းမိူင်း ဝႃႈၸိူင်ႉၼႆၼႃႇၼေႃႈ။ မိူၼ်ၸိူင်ႉဝႃႈ သႅင်ႇလၢၼ်ႉတၢင်းၵိၼ် ပေႃးဝႃႈဢမ်ႇမီးၵူၼ်းမႃးသိုဝ်ႉ ၵူၼ်းႁဵတ်းၵၢၼ်ၵေႃႈ သမ်ႉႁဵတ်းၵၢၼ်ယူႇၵူႈဝၼ်း သမ်ႉလူဝ်ႇလႆႈၸၢႆႇပၼ်ငိုၼ်းလိူၼ် ႁဵတ်းၸိူင်ႉၼႆ မၼ်းၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈ ၵမ်းလဵဝ်ၼႆဢေႃႈ။ ၶေႃႈထီႉသၢမ်ၶႃႈ ဢႃႇၼႃႇဢမ်းၼၢတ်ႈလွင်ႈၽွမ်ႉႁူမ်ႈၵၼ် ႁူမ်ႈၵၼ်ပဵၼ်ဢၼ်ၼိုင်ႈဢၼ်လဵဝ်ၼႆၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၶႃႈၼေႃႈ မိူင်းၶႄႇၼႆႉပဵၼ်လူင်ပွင်ၸိုင်ႈၶွမ်ႇမိဝ်ႇၼိတ်ႉၼႆၶႃႈ။ လွင်ႈၼႆႉပဵၼ်လွင်ႈတီႈဢၼ်လၢႆလၢႆမိူင်းပိူၼ်ႈၵေႃႈမႆႈၸႂ်တႄႉတႄႉၼႆၶႃႈၼေႃႈ။ မိူဝ်ႈဝႃႈဢၼ်ဢမ်ႇၼၢတ်ႈလူင်ပွင်ၸိုင်ႈဝႃႈ ၵၢၼ်မိူင်းဝႃႈ ၵၢၼ်ပၢႆးမၢၵ်ႈမီးဝႃႈ လၢႆလၢႆလွင်ႈၼႆႉ မၼ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႃႇ။ ပေႃးဝႃႈ ဝႃႈၸိူင်ႉၼႆၼႆၵေႃႈ မၼ်းဝႃႈၸိူင်ႉၼႆမူတ်းႁႂ်ႈၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ လွင်ႈတိူဝ်းၶႃႈ လွင်ႈတိူဝ်းၶႂၢၵ်ႈဢႃႇၼႃႇၸၢၵ်ႈသူႇၽၢႆႇၼွၵ်ႈ မိူၼ်ၸိူင်ႉၼင်ႇဝႃႈပၼ်ၵူႈငိုၼ်း ယဝ်ႉၵေႃႈ ၶူင်းသၢင်ႈပိုၼ်ႉထၢၼ်ဝႃႈၸိူဝ်းၼႆႉ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ၶူင်းၵၢၼ် BRI ဢၼ်ဝႃႈၸိူဝ်းၼႆႉ ဢၼ်ၼႆႉၵေႃႈထုၵ်ႇဢွၵ်ႇပႅပ်ႇမႃးၶႃႈၼေႃႈ ပိူဝ်ႈတႃႇ ၵၢႆႇၸူးၶႄႇလႄႈတင်းဢေးသျႃး ယူးရူပ်ႉလႄႈဢႅပ်ႉၾရိၵႃး ၸိူဝ်းၼႆႉ ၽၢၼ်ႇတၢင်းလူတ်ႉၾႆးဝႃႈ တႃႈႁိူဝ်းဝႃႈ သဵၼ်ႈတၢင်းဝႃႈ လႄႈၶူင်းၵၢၼ်ႁူင်းငၢၼ်းယႂ်ႇလူင်ဝႃႈ သင်ဝႃႈၸိူင်ႉၼႆ ၼႂ်းသၢႆတႃဝၢၼ်ႈမိူင်းဢၼ်တိုၵ်ႉပူၵ်းပွင်ၶႃႈၼေႃႈ ၶဝ်ၵေႃႈဝႃႈ BRI ၼႆႉပဵၼ်တိုဝ်ႉတၢင်းဢေႃႈ မၼ်းတေႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ၵူၼ်းဝၢၼ်ႈၵူၼ်းမိူင်းၵေႃႈမီးၵၢၼ်မီးငၢၼ်းႁဵတ်းဝႃႈ သင်ဝႃႈႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၼႂ်းသၢႆတႃလၢႆလၢႆမိူင်းတႄႉၵေႃႈ မၼ်းပဵၼ်ၵၢၼ်တိူဝ်းၶႂၢၵ်ႈဢႃႇၼႃႇၸၢၵ်ႈ လူၺ်ႈၽၢၼ်ႇတၢင်းၶူင်းသၢင်ႈဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈၼေႃႈ။ ယဝ်ႉၵေႃႈ ပေႃးဝႃႈဢမ်ႇမေႃၵဵဝ်ႇ ဢမ်ႇမေႃဝၢင်းၽႅၼ်ၼႆတႄႉၵေႃႈ ၸၢင်ႈတိူဝ်ႉၶိုၵ်ႉတေႃႇ ဝၢၼ်ႈမိူင်းတူဝ်ၸဝ်ႈၵဝ်ႇၼၼ်ႉ ၶၢဝ်းယၢဝ်းၼႆၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၶူင်းၵၢၼ် BRI ဢၼ်ဝႃႈၼႆႉၶႃႈ ၶႄႇၼႆႉၵေႃႈ တေပၼ်ငိုၼ်းၵူႈ တီႈမိူင်းဢၼ်ပဵၼ်ၸဝ်ႈႁိူၼ်းလႄႈ ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ဢူဝ်ႇၶေႇ ႁဝ်းတေမႃးႁဵတ်းသဵၼ်ႈတၢင်းၶူင်းၵၢၼ် BRI တီႈမိူင်းသူၼႆ ၶဝ်ၵေႃႈတေပၼ်ၵူႈငိုၼ်းၶႃႈ ပိူဝ်ႈတႃႇသၢင်ႈၶူင်းသၢင်ႈပိုၼ်ႉထၢၼ်။ ၵူၼ်းတီႈဢၼ်မႃးသၢင်ႈၼႆႉၵေႃႈ ပဵၼ်ၶွမ်ႇပၼီႇၶႄႇၼေႃႈ။ ထႅၵ်ႉၼူဝ်ႇလူဝ်ႇၵျီႇ ဢၼ်ဢဝ်မႃးၸႂ်ႉဝႃႈ ၶိူင်ႈၸႂ်ႉၶူဝ်းတိုဝ်းဝႃႈ ပႃးၸဵမ်ၵူၼ်းႁဵတ်းၵၢၼ်လႄႈ ၸိူဝ်းၼႆႉၵေႃႈ ပိူၼ်ႈတေဢဝ်လုၵ်ႉတီႈမိူင်းၶႄႇၼႆႉ မႃးပဵၼ်ပိူင်လူင်မၼ်းၼႆၶႃႈ။ ပေႃးဝႃႈမႃးတူၺ်းၼႂ်းတွၼ်ႈၼႆႉတႄႉၵေႃႈၼႆ ၶႄႇတႄႉၵေႃႈ လႆႈၽွၼ်းလီယဝ်ႉ ၽွၼ်းလီထႅင်ႈ လႆႈၽွၼ်းလီပဵၼ်လၢႆလၢႆမဵဝ်းႁူမ်ႈၵၼ် ဢၼ်ဝႃႈၼၼ်ႉယဝ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈတိူဝ်းၶႂၢၵ်ႈ လွင်ႈ မိူၼ်ၸိူင်ႉၼင်ႇဝႃႈ ၵူၼ်းမိူင်းၸဝ်ႈၵဝ်ႇၵေႃႈ မီးၵၢၼ်ႁဵတ်းယဝ်ႉၵေႃႈ လႆႈတိူဝ်းၶႂၢၵ်ႈလွၵ်းၵၢတ်ႇ လၢႆလၢႆလွင်ႈ ၸင်ႇဝႃႈမႃးတီႈမိူဝ်ႈၵႆႈၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ လိူဝ်သေၼၼ်ႉၵူၺ်းဢမ်ႇၵႃးၼႆ ယင်းၸၢင်ႈမီးပႃးဢႃႇၼႃႇဢေႃးၸႃႇ ၼႂ်းပိုၼ်ႉတီႈၼၼ်ႉ ပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ပၼ်ႁႃဢၼ်ၵိူတ်ႇၶိုၼ်ႈၼႆႉသမ်ႉ ပဵၼ်ဢီႈသင်ၼႆၶႃႈၼေႃႈ တွၼ်ႈတႃႇမိူင်းတီႈဢၼ်ပဵၼ်ၸဝ်ႈႁိူၼ်းၶႃႈ။ မိူဝ်ႈဝႃႈၶႄႇပၼ်ၵူႈငိုၼ်းယဝ်ႉၼေႃႈ မၢင်မိူင်းၼႆႉ ပိူၼ်ႈၵေႃႈတႅၼ်းၶိုၼ်းလႆႈၶႃႈ။ ၵူၺ်းၵႃႈဝႃႈ မၢင်မိူင်းၼႆႉ ပေႃးဝႃႈၶူင်းၵၢၼ် ဢၼ်ႁဵတ်းဢၼ်သၢင်ႈဝႆႉၼၼ်ႉၶႃႈ လၢႆးလႆႈဢၼ်ၶဝ်ႈမႃးသမ်ႉ မၼ်းဢမ်ႇပဵၼ်ၸွမ်းၼင်ႇတီႈဢၼ်ဝၢင်းၽႅၼ်ဝႆႉ ပၢႆးမၢၵ်ႈမီးဢမ်ႇလီ ပေႃးဝႃႈၼႆၸိုင် ၼီႈၼၼ်ႉၵေႃႈ သမ်ႉတေၵႂႃႇတီႈလႂ်မႃးၸၢႆႇလႃႇၼၼ်ႉၼႆႁေၵေႃႈ ၸၢင်ႈပဵၼ်ႁႅင်းမိပ်ႇဢီးလူင်ၼႆၶႃႈ။ မိပ်ႇဢီးၵႂႃႇမိပ်ႇဢီးမႃး ပေႃးဝႃႈဢမ်ႇၸၢင်ႈဢဝ်ငိုၼ်းတီႈလႂ်မႃးသၢႆႈတႅၼ်းယဝ်ႉၼႆၵေႃႈ မၼ်းၵေႃႈတေၸၢင်ႈပဵၼ်မႃး ၶႄႇၶဝ်ႈမႃးၶၢတ်ႈ ဢမ်ႇၼၼ်ၵေႃႈ မႃးပွင်ၵၢၼ်ၶူင်းၵၢၼ်ၼၼ်ႉ တႅၼ်းတၢင်ၶၢဝ်းယၢဝ်း ႁဵတ်းၸိူင်ႉၼႆဢေႃႈ။ ၽွၼ်းပၢင်တီႈဢၼ်ၸွမ်းမႃးၼႆၵေႃႈ ၽွၼ်းပၢင်တီႈဢၼ်ၸွမ်းမႃးၼႆႉ ပဵၼ်ဢီႈသင်ၼႆၶႃႈၼေႃႈ။ မၼ်းၸႂ်ႈၵွမ်ႉၵႃႈလွင်ႈၶွင်ႉၶမ်ၵၢၼ်ငိုၼ်းၵႃႈၼၼ်ႉၵူၺ်းၶႃႈ။ ၵူၺ်းၵႃႈဝႃႈ မၼ်းတိူဝ်ႉၶိုၵ်ႉပႃး ဢႃႇၼႃႇဢမ်းၼၢတ်ႈ ၼႂ်းၵၢၼ်တႅပ်းတတ်းသိၼ်ၸႂ် ဢမ်ႇၼၼ်ၵေႃႈ လွင်ႈတႅပ်းတတ်းသိၼ်ၸႂ် ၼႂ်းၽႅၼ်ႇလိၼ်ၶွင်တူဝ်ၸဝ်ႈၵဝ်ႇ ၸိူင်ႉၼႆ။ မိူဝ်ႈဝႃႈပဵၼ်ၼီႈပိူၼ်ႈၶႃႈၼေႃႈ တေဝူၼ်ႉတေသၢင်ႈ တေႁဵတ်းသင်ၵေႃႈ မၼ်းလူဝ်ႇလႆႈထွၵ်ႈတေႃႇၼႃႈၸဝ်ႈငိုၼ်းယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း တီႈသီလင်ႇၵႃႇၶႃႈၼေႃႈ ၶဝ်ၵေႃႈဢမ်ႇၸၢင်ႈၸၢႆႇပၼ်ၼီႈ ၼႂ်းၶူင်းၵၢၼ်တႃႈႁိူဝ်းၼၼ်ႉလႆႈၼႆႁေၵေႃႈ ထိုင်တီႈလႆႈပၼ်ၶႄႇလႆႈမႃးၶၢတ်ႈႁေၵေႃႈ ပွင်ၵၢၼ်ၼႆႉ ႁိုင်ထိုင် 99 ပီၼႆၶႃႈဢေႃႈ။ လိူဝ်သေတီႈၼႆႈယဝ်ႉၵေႃႈ ယင်းမီးထႅင်ႈတၢင်ႇတီႈတၢင်ႇမိူင်း ပႃးထႅင်ႈလူးၵွၼ်ႇ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈထီႉႁႃႈၶႃႈ လွင်ႈပူၵ်းပွင်ထႅၵ်ႉၼူဝ်ႇလူဝ်ႇၵျီႇ ၼႂ်းပီ 2025 ထိုင် 2026 မႃးၼႆႉၼႆ တေလႆႈဝႃႈ ထႅၵ်ႉၼူဝ်ႇလူဝ်ႇၵျီႇၶွင်ၶႄႇၼႆႉၵေႃႈ တိုဝ်းၶိုၼ်ႈယႂ်ႇမႂ်ႇသုင်မႃးတႄႉၼႆၶႃႈၼေႃႈ။ ဢမ်ႇၸႂ်ႈလွင်ႈၵၢၼ်ၵႃႉၵၢၼ်ၶၢႆၵႃႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈၼႆ မၼ်းၼႆႉၵေႃႈ ၸၢင်ႈမီးၽွၼ်းတုမ်ႉယွၼ်ႈတေႃႇ ဢႃႇၼႃႇဢမ်းၼၢတ်ႈၶွင်လူၵ်ႈ ၼင်ႇယဵၼ်ယဵၼ် ႁဵတ်းၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ထႅၵ်ႉၼူဝ်ႇလူဝ်ႇၵျီႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈ မၼ်းပဵၼ်တူဝ်ဢၼ်မၵ်းမၼ်ႈ ဢႃႇၼႃႇဢမ်းၼၢတ်ႈ လူင်ပွင်ၸိုင်ႈလႄႈ သိုၵ်း ႁဵတ်းၸိူင်ႉၼႆၶႃႈဢေႃႈ။ ထႅၵ်ႉၼူဝ်ႇလူဝ်ႇၵျီႇ AI ၶွင်ၶႄႇၼႆႉၶႃႈ မၼ်းၵေႃႈပဵၼ်ၵၢၼ်ၾင် AI ၼၼ်ႉ ၶဝ်ႈၵႂႃႇတီႈၼႂ်းႁူင်းၵၢၼ်ႁူင်းငၢၼ်းၶႃႈ။ ပဵၼ်သမ်ႉဝႃႈ ႁူဝ်ႇဝေႇၼႆႉၼႆၶႃႈၼေႃႈ ထုၵ်ႇၺႃး ပႅၼ်ႇ ၼႂ်းလၢႆလၢႆမိူင်း ဝႃႈၼႆသေတႃႉ ၵူၺ်းၵႃႈဝႃႈ ၶႄႇၼႆႉၵေႃႈ ယင်းၸၢင်ႈသၢင်ႈ ၼႅင်ႇသၢၼ် 5G 5G တီႈဢၼ်ယႂ်ႇတီႈသုတ်းၼႂ်းလူၵ်ႈလႆႈ ပေႃးယဝ်ႉၵေႃႈ တေယၢင်ႈသူႇၸူးလွင်ႈၸၢမ်းတူၺ်း 6G 6G ၼႆႉၼႆႉ မၼ်းတေၵွင်ႉၸူး ၵူၼ်းဝႃႈ မိူင်းဝႃႈ ၵႃးဝႃႈ ၶိူင်ႈၵွင်ႈၵၢင်ႇဝႃႈ ယဝ်ႉၵေႃႈ ႁူင်းၵၢၼ်ႁူင်းငၢၼ်းဝႃႈ သင်ဝႃႈၸိူင်ႉၼႆၼႆႉ တေၶဝ်ႈၸွမ်းၵၼ်ၼင်ႇ ရဵဝ်းထၢမ်း ၸိူင်ႉၼႆဢေႃႈ။ ၼႂ်းပီ 2025 ထိုင် 2026 ၼႆႉ ၶႄႇၼႆႉၵေႃႈ တႄႇၶဝ်ႈၸူးၸမ်ပဝ်ႉမၢႆ ဢၼ်လမ်ႇလွင်ႈတီႈသုတ်းၶႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ၵၢၼ်ပူၵ်းပွင်ၶိူင်ႈၽိမ်းၶျိပ်ႉ ၸၼ်ႉသုင် EUV ၶႃႈ ပိူဝ်ႈတႃႇလူတ်းယွမ်းလွင်ႈပိုင်ႈဢိင် မိူင်းဝၼ်းတူၵ်း ၸိူင်ႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ၶႄႇႁဵတ်းလႆႈဢွင်ႇမၢၼ်ၼႂ်းတွၼ်ႈၼႆႉ ပေႃးဝႃႈၼႆၸိုင် ဢမ်ႇၵွမ်ႉၵႃႈ ပၢႆးမၢၵ်ႈမီးၵႃႈၼၼ်ႉၵူၺ်း AI ၸၼ်ႉတပ်ႉသိုၵ်း လႄႈတင်း ပိူင်ၶိူင်ႈၵွင်ႈၵၢင်ႇၼႆႉၵေႃႈ ၶိူင်ႈၵွင်ႈၵၢင်ႇတီႈဢၼ်တႅပ်းသိၼ်ၸႂ်တူဝ်ၸဝ်ႈၵဝ်ႇလႆႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ထႅၵ်ႉၶၼူဝ်ႇလူဝ်ႇၵျီႇ AI ဢၼ်ဝႃႈၼႆႉ မၼ်းႁမ်ႉလွင်ႈယႂ်ႇၸိူင်ႉႁိုဝ်လႃႇၼႆ ၸိူင်ႉၼင်ႇတီႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ မၼ်းၸႂ်ႈလႆႈဝႃႈ တူင်ႉၼိုင်ၵဵဝ်ႇၵပ်းဝႆႉလွင်ႈလိၵ်ႈလၢႆး တူင်ႇဝူင်းဝႃႈ ထႅၵ်ႉၶၼူဝ်ႇလူဝ်ႇၵျီႇဝႃႈ သင်ဝႃႈၵႃႈၼၼ်ႉၵူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႂ်းပၢင်တိုၵ်းဝႃႈ ႁၢင်ႈဝႃႈၸိူင်ႉၼႆၼႆႉ ပိူၼ်ႈၵေႃႈဢဝ် AI ထႅၵ်ႉၶၼူဝ်ႇလူဝ်ႇၵျီႇ ႁၢင်ႈၸိူင်ႉၼႆၼႆႉ မႃးၸႂ်ႉတိုဝ်းပႃး ႁဵတ်းၼႆၼၼ်ႉၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉႁူၵ်းၶႃႈ တပ်ႉသိုၵ်းၶႄႇ လွင်ႈယၢင်ႈသူႇၸူးပဵၼ်မႁႃႇဢမ်းၼၢတ်ႈ တၢင်းၾၢႆႇၵၢၼ်သိုၵ်းၶႄႇ ၼႂ်းပီ 2026 ၼႆႉ ဢမ်ႇၸႂ်ႈလွင်ႈၶွင်ၵၢၼ်ၵႅတ်ႇၵင်ႈဝၢၼ်ႈမိူင်းၵႃႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ ပဵၼ်ၵၢၼ်သၢင်ႈမႁႃႇဢမ်းၼၢတ်ႈမႂ်ႇ မိူၼ်ၸိူင်ႉဝႃႈ ၶဵင်ႇတႃႉတေႃႇမိူင်းမႁႃႇဢမ်းၼၢတ်ႈ ႁဵတ်းၼႆဢေႃႈ။ ပိူဝ်ႈတႃႇဢမ်ႇႁႂ်ႈမႃးယုင်ႈၵဵဝ်ႇၸွမ်းလႆႈ ၼႂ်းဢႃႇၼႃႇပိုၼ်ႉတီႈၶဝ်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ တေလႆႈဝႃႈ ၼႂ်းပီ 2026 ၼႆႉၼႆ တၢင်းၾၢႆႇတပ်ႉသိုၵ်းၶႄႇၼႆႉၵေႃႈ တေလႆႈဝႃႈ ၶိုၼ်ႈပဵၼ်မႁႃႇဢမ်းၼၢတ်ႈ ၾၢႆႇတၢင်းၵၢၼ်သိုၵ်း ဢမ်ႇၸႂ်ႈလွင်ႈၶွင်ၵၢၼ်ၵႅတ်ႇၵင်ႈဝၢၼ်ႈမိူင်းၵႃႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ ပဵၼ်ၵၢၼ်သၢင်ႈႁူဝ်ႉႁႄႉၵင်ႈ ဢမ်ႇႁႂ်ႈမႁႃႇဢမ်းၼၢတ်ႈတၢင်ႇမိူင်းၶႃႈၼေႃႈ ပိူင်လူင်မၼ်းတႄႉၵေႃႈ ဢမေႇရိၵၢၼ်ႇ ၶဝ်ႈမႃးမီးဢႃႇၼႃႇဢေႃးၸႃႇ ၼႂ်းပွတ်းတွၼ်ႈၶဝ်ၼၼ်ႉလႆႈ ႁဵတ်းၸိူင်ႉၼႆ။ သင်ဝႃႈတႅၵ်ႈၼိူင်းၵၼ်တီႈငိုၼ်းၶႃႈၼေႃႈ ငိုၼ်းတိုၼ်းၼႂ်းတပ်ႉသိုၵ်းၼႆၸိုင် ဢမေႇရိၵၢၼ်ႇၼႆႉတႄႉၵေႃႈ ယင်းတိုၵ်ႉပဵၼ်မၢႆၼိုင်ႈ ပဵၼ်ၶျႅမ်ႉဝႆႉယူႇၶႃႈၼေႃႈ။ လွင်ႈၸႂ်ႉၸၢႆႇၾၢႆႇတၢင်းၵၢၼ်သိုၵ်း တီႈသုင်တီႈသုတ်း ၼႂ်းလုမ်ႈၾႃႉ လူၺ်ႈငိုၼ်းတိုၼ်းၼႆႉ သုင်ထိုင် 1 လၢၼ်ႉလၢၼ်ႉတေႃႇလႃႇၶႃႈ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၵေႃႈ 3.4 ၶွင် GDP ၶႃႈ။ ၶႄႇသမ်ႉၼႆ ငိုၼ်းတိုၼ်းဢၼ်ဢဝ်မႃးၸႂ်ႉၼႂ်းတွၼ်ႈၵၢၼ်သိုၵ်းၼႆႉ 250,000 လၢၼ်ႉတေႃႇလႃႇဢမေႇရိၵၢၼ်ႇ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၵေႃႈ 1.7 ၶွင် GDP ၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ၶႃႈလၢမ်းဝႃႈ မိူဝ်ႈႁူမ်ႈငိုၼ်းတိုၼ်းလၢႆလၢႆလွင်ႈယဝ်ႉၼႆၸိုင် ၶႄႇၼႆႉ ၸၢင်ႈတေမီးၵႃႈၸႂ်ႉၸၢႆႇသုင်လိူဝ်သေ သဵၼ်ႈမၢႆဢၼ်ဢွၵ်ႇမႃးၼၼ်ႉၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈမႃးတူၺ်းထႅင်ႈ ဢဵၼ်ႁႅင်းသိုၵ်းၶႃႈၼေႃႈ ၶႄႇၼႆႉမီးဢဵၼ်ႁႅင်းသိုၵ်းၼႆႉ 235,000 ၵေႃႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်တပ်ႉသိုၵ်းတီႈဢၼ်ယႂ်ႇ ၵေႃႈဝႃႈလႆႈၸိူင်ႉၼႆၶႃႈၼေႃႈ။ ၼႂ်းသူၼ်ႇၶွင်တပ်ႉသိုၵ်းၵၢင်ႁၢဝ်ၶႃႈၼေႃႈ ဢမေႇရိၵၢၼ်ႇၼႆႉတႄႉၵေႃႈ ယင်းတိုၵ်ႉယူႇၾၢႆႇၼမ်းဝႆႉယူႇၼႆၶႃႈဢေႃႈၼေႃႈ။ မိူၼ်ၸိူင်ႉၼင်ႇ ႁိူဝ်းမိၼ်တိုၵ်းၼႆႉ ႁူမ်ႈယဝ်ႉတေမီးယူႇ 13,000 ၶိူင်ႈၶႃႈ။ ၶႄႇသမ်ႉမီးႁိူဝ်းမိၼ်တိုၵ်းယူႇမွၵ်ႈ 3,300 ၶိူင်ႈၸိူင်ႉၼႆဢေႃႈ။ လႄႈလွင်ႈတီႈဢၼ်လုမ်ႈၾႃႉပၵ်းတႃတူၺ်းတႄႉတႄႉဝႃႈဝႃႈ ၼႆႉတႄႉၵေႃႈ တေပဵၼ်ၵဵဝ်ႇၵပ်းလူၺ်ႈလွင်ႈၼိဝ်းၶလီးယႃးၼႆၶႃႈ။ ဢမေႇရိၵၢၼ်ႇၼႆႉ မီးႁူဝ်တိုၵ်းၼိဝ်းၶလီးယႃးၼႆႉ 3,700 ႁူဝ်၊ ၶႄႇသမ်ႉ မိူဝ်ႈလဵဝ်ၼႆႉ မီးယူႇ 600 ႁူဝ်ၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ၶႄႇၼႆႉပဵၼ်မိူင်းတီႈဢၼ်တိူဝ်းၶႂၢၵ်ႈၼိဝ်းၶလီးယႃးၼႆႉ ဝႆးၼႃႇၼႆဝႃႈ ၶၢတ်ႈလၢမ်းဝႃႈ တေမီးထိုင် 1,000 ႁူဝ် ၽၢႆႇၼႂ်းပီ 2030 ၼႆဢေႃႈ ပိူဝ်ႈတႃႇသၢင်ႈဢႃႇၼႃႇဢမ်းၼၢတ်ႈ ႁႂ်ႈပေႃးၶိုတ်းပိူၼ်ႈဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ဢေႃႈ ဢၼ်ၼႆႉပဵၼ်တွၼ်ႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ တွၼ်ႈထီႉၸဵတ်း ဢဵၼ်ႁႅင်းၵူၼ်းမိူင်းၶႃႈ။ ဢၼ်ၼႆႉပဵၼ်လွင်ႈတီႈဢၼ်လၢႆလၢႆမိူင်းပိူၼ်ႈ မႆႈဢူၵ်းမႆႈၸႂ်တႄႉၼႆၶႃႈၼေႃႈ။ မၼ်းဢမ်ႇၸႂ်ႈလွင်ႈ ဢၼ်တီႈပိူၼ်ႈမႆႈဢူၵ်းမႆႈၸႂ် ၵဵဝ်ႇၵပ်းလူၺ်ႈလွင်ႈၶႄႇၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈပဵၼ်လွင်ႈတပ်ႉသိုၵ်း ဢမ်ႇၼၼ်ၵေႃႈ လွင်ႈငိုၼ်းတိုၼ်း လွင်ႈပၢႆးမၢၵ်ႈမီး ၵႃႈၼၼ်ႉၵူၺ်းယဝ်ႉၼႆၶႃႈ။ ဢၼ်မႆႈၸႂ်ထႅင်ႈၼႆႉတႄႉၵေႃႈ ပဵၼ်ဢဵၼ်ႁႅင်းၵူၼ်းမိူင်းၶႃႈ။ DNA ၶွင်လွင်ႈတၢင်းၵႆႉ လႄႈ လွင်ႈတၢင်းၶတ်းၸႂ် ပိူဝ်ႈတႃႇဢဝ်ၶိုၼ်းၵုင်ႇသီႇၶႃႇ ၶွင်ၸိူဝ်းၶဝ်ၼႆဢေႃႈ။ ပေႃးဝႃႈမႃးတူၺ်းၶႄႇၼႆႉၵေႃႈ တေႁၼ်လႆႈၶႃႈၼေႃႈ ပိူၼ်ႈၼႆႉၵေႃႈ သင်ႇသွၼ်ၵၼ်မႃးဝႃႈ တေလႆႈပဵၼ်ၵူၼ်းၵႆႉ မၼ်းပဵၼ် DNA ဢၼ်ၾင်ဝႆႉၼႂ်းၸႂ်ပီႈၼွင်ႉၵူၼ်းၶႄႇ မႃးၸဵမ်မိူဝ်ႈလၢႆလၢႆၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလၢႆပီတီႈပူၼ်ႉမႃးလႄႈ ၸိူဝ်းပူၼ်ႉၼႆႉ ၶဝ်ၵေႃႈ ယၢမ်ႈပဵၼ်ၵူၼ်းတီႈဢၼ်ႁိူဝ်ႈႁိူင်းၶိုၼ်ႈယႂ်ႇမႃးၼႆ ၶဝ်ၼႆႉၵေႃႈ တေၶိုၼ်းဢဝ်ၶိုၼ်းလွင်ႈႁိူဝ်ႈႁိူင်းၶိုၼ်ႈယႂ်ႇၵုင်ႇသိၵ်ႉၶႃႇ ၸိူဝ်းၼႆႉႁဵတ်းၼႆဢေႃႈ။ ဢၼ်ၼႆႉမၼ်းပဵၼ်ဢဵၼ်ႁႅင်းတီႈဢၼ်လုမ်ႈၾႃႉပိူၼ်ႈၵေႃႈ လမ်းၸွမ်းပေႃးဢမ်ႇၶႂ်ႈၶိုတ်းယဝ်ႉၼႆၶႃႈဢေႃႈ။ မိူဝ်ႈၵူၼ်းဝၢၼ်ႈၵူၼ်းမိူင်း 1400 လၢၼ်ႉၵေႃႉ ဢၼ်ထုၵ်ႇၺႃးသင်ႇသွၼ် ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ ပဵၼ်ၾိင်ႈထုင်းၵႂႃႇၼႆႉဝႃႈ လွင်ႈႁဵတ်းၵၢၼ်ၼၵ်းၵၢၼ်ၼမ်ၼႆႉ ပိူဝ်ႈတႃႇလွင်ႈယူႇလွတ်ႈၼႆၼေႃႈ။ ၵူၼ်းၶႄႇပၢၼ်မိူဝ်ႈလဵဝ်ၼႆႉၵေႃႈ ၵေႃႈယႂ်ႇၶိုၼ်ႈမႃးလူၺ်ႈၶေႃႈၵႂၢမ်းသွၼ်တီႈဝႃႈ လွင်ႈၵႆႉၼႆႉပဵၼ်တၢင်းလဵဝ်တီႈတေဢဝ်ၶိုၼ်းၵုင်ႇသိၵ်ႉၶႃႇ ၸိူဝ်ႉၸၢတ်ႈ ဝႃႈၸိူင်ႉၼႆဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၼႆႉၵေႃႈ တေႁၼ်လႆႈၶႃႈၼေႃႈ မိူၼ်ၸိူင်ႉၵူၼ်းၶႄႇၼႆႉ ၵမ်ႈၼမ်ၵေႃႈတေပဵၼ်ၵူၼ်းၵႆႉ ၵူၼ်းၶႅၼ်ႇၼႂ်းၵၢၼ်ႁဵတ်းၵၢၼ်ပၢႆးမၢၵ်ႈမီး လွင်ႈဢွမ်ႇလွင်ႈၽွမ်ႉၵၼ် လွင်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ပေႃးမႃးတူၺ်းသၢႆငၢႆငဝ်းလၢႆး ၼႂ်းဝၼ်းမိူဝ်ႈလဵဝ်ၼႆႉၶႃႈ ဢၼ်လုၵ်ႈလုမ်ႈၾႃႉ လီဢွၼ်ၵၼ်ပၵ်းတႃပႂ်ႉတူၺ်း ယဝ်ႉၵေႃႈ မိူၼ်ၼင်ႇဝႃႈပဵၼ်ပၢႆးလႅၵ်ႈလၢႆႈ ပတ်းပူဝ်ႇလူဝ်ႇမေး တေႃႇၸဝ်ႈၵဝ်ႇၽႂ်မၼ်း ႁႂ်ႈၶိုတ်းတၼ်းၶႄႇ ၸိူင်ႉၼႆၼႃႇ။ သင်ဝႃႈၽူႈလႂ်ၽႂ်မိူင်းလႂ်သေဢမ်ႇဝႃႈ ယင်းဝူၼ်ႉ ယင်းႁဵတ်း ယင်းသၢင်ႈ မိူၼ်ၵဝ်ႇၵဝ်ႇ ၸႂ်ႉပိူင်ၵဝ်ႇၵဝ်ႇ ဢမ်ႇႁႃလၢႆးတၢင်းၵႅတ်ႇၵင်ႈလီလီ ပေႃးဝႃႈၼႆၸိုင်ၼႆ တႅၼ်းတီႈတေလႆႈတိုဝ်ႉတၢင်းတီႈၶႄႇၼၼ်ႉၵေႃႈ တေၸၢင်ႈႁဵတ်းႁႂ်ႈ သုမ်းၺၢၼ်ႇၶႄႇလႆႈၼႆၶႃႈဝႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉထႆးၶမ်းၸိၼ်းၶမ်းၼႆ တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပီႈၼွင်ႉႁဝ်းၶႃႈလူး ၸွင်ႇႁၼ်ထိုင်ၸွမ်းတင်းၸဵတ်းၶေႃႈ တီႈဢၼ်ဝႃႈမႃးၼႆႉၶႃႈႁိုဝ်ၼႆၶႃႈၼေႃႈ။ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈ။ ၸွမ်းၼင်ႇပီႈၼွင်ႉႁဝ်းၶဝ် မီးတူဝ်ထူပ်း ၶႂ်ႈဢုပ်ႇၶႂ်ႈလၢတ်ႈ ၶႂ်ႈၽိူမ်ႉထႅမ်ၶေႃႈမုၼ်းလႄႈ ၸိူင်ႉၼႆၵေႃႈ တႅမ်ႈမႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။